မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ပၢင်တိုၵ်းၼႂ်းၵႄႈ တပ်ႉသိုၵ်း TNLA တင်း RCSS ပဵၼ်ၼႂ်းၸႄႈဝဵင်းၵျွၵ်ႉမႄး လႄႈ ၼမ်ႉတူႈ ၸိုင်ႈတႆးပွတ်းႁွင်ႇ ႁဵတ်းႁႂ်ႈၵူၼ်းမိူင်းလႆႈပၢႆႈၽေးသိုၵ်း ၼပ်ႉႁူဝ်ႁဵင်။ ၵမ်ႈၽွင်ႈ တေႃႇထိုင်ဝၼ်းမိူဝ်ႈၼႆႉ ပႆႇၸၢင်ႈပွၵ်ႈၶိုၼ်းႁိူၼ်းယေးၸဝ်ႈၵဝ်ႇ ယွၼ်ႉပိူဝ်ႈသိုၵ်းသွင်ၾၢႆႇ တိုၵ်ႉမီးႁိမ်းႁွမ်းဝၢၼ်ႈလႄႈ ၵမ်းၵမ်းပိုတ်းယိုဝ်းၵၼ်ယူႇတိၵ်းတိၵ်း။ ဢိင်ၼိူဝ်တၢင်းပဵၼ်ၵၢပ်ႈၵႃႇလ ၶူဝ်ႇဝိတ်ႉ 19 ၽႄႈလၢမ်းႁၢဝ်ႈႁႅင်း ၾၢႆႇၼိုင်ႈသမ်ႉပဵၼ်ၶၢဝ်းၵတ်း ပိူင်လူင်မၼ်းပဵၼ်ၶၢဝ်းၵူၼ်းမိူင်းၶဝ် လူဝ်ႇဢဝ်မၢၵ်ႇၶဝ်ႈတဝ်ႈၼမ်ႉ ၼႂ်းသူၼ်ၼႂ်းႁႆႈလႄႈ တႃႇႁႂ်ႈၵူၼ်းမိူင်းလႆႈယူႇႁဵတ်းၵၢၼ် ၵတ်းၵတ်းယဵၼ်ယဵၼ်ၼႆၼၼ်ႉ ၾၢႆႇၸွႆႈထႅမ်ၵူၼ်းပၢႆႈၽေးလႄႈသင် ၾၢႆႇၽူႈတႅၼ်းၽွင်းၶဝ်လႄႈသင် ဢွၼ်ၵၼ်ၶၢၼ်လၢတ်ႈတုၵ်းယွၼ်းသိုၵ်းတင်းသွင်ၾၢႆႇ။ ၵဵဝ်ႇၵပ်းပၢင်တိုၵ်းၼႆႉသေ ၾၢႆႇၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၸွမ်သိုၵ်းလူင်ယွတ်ႈသိုၵ်း လၢတ်ႈၼႄၼင်ႇၼႆ။ ၶၢဝ်းယၢမ်းမၼ်းမိူဝ်ႈၼႆႉ မၼ်းၵေႃႈဢမ်ႇလီပဵၼ်ၼႃႇ၊ မၼ်းလူဝ်ႇလႆႈဢုပ်ႇၵၼ်ၵူႈၽၢႆႇဢႃႈ ၵူၼ်းၼႂ်းမိူင်းတႆးႁဝ်းၼႆႉ။ ပေႃးတေတႄႉဝႃႈ ၼင်ႇ TNLA ၼႆႉ မၢႆၾူၼ်းတင်းႁဝ်းၵေႃႈ ႁူႉၸၵ်းၵၼ်ၼေႃႈ၊ ဢမ်ႇၸႂ်ႈဝႃႈ ဢမ်ႇႁူႉၸၵ်းၵၼ်ၼႃႇ။ ပေႃးၶႂ်ႈဢုပ်ႇၵၼ်ၼႆ မိူဝ်ႈလႂ်ၵေႃႈဢမ်ႇလႆႈဢႃႈ။ မိူဝ်းၼႃႈမႃးၼႆႉ ၶႂ်ႈၽၢၵ်ႇပၼ် TNLA ၶဝ်လူဝ်ႇလႆႈဢုပ်ႇၵၼ်၊ ၶဝ်ၽွမ်ႉဢႃမိုဝ်း ႁပ်ႉဢုပ်ႇတႃႇသေႇ ၼႃႇ။ ၸုမ်းလႂ်ၵေႃႈယဝ်ႉ တိုၼ်းလူဝ်ႇလႆႈဢုပ်ႇၵၼ်ၼၼ်ႉၼႃႇ။ လီသေပိူၼ်ႈၼႆႉၼႆႉ မိူဝ်ႈလဵဝ်ၼႆႉ ၵူၼ်းမိူင်းတႆးၼႆႉ လူဝ်ႇလႆႈဢုပ်ႇၵၼ်ၼႆႉ။ ၵဵဝ်ႇၵပ်းလွင်ႈၼႆႉ ၾၢႆႇတပ်ႉသိုၵ်း TNLA ၵေႃႈ လႆႈၸတ်းႁဵတ်းပၢင်ၵုမ်ႁူဝ်ႁုပ်ႈပီ မိူဝ်ႈဝၼ်းထီႉ 3 တေႃႇထိုင်ဝၼ်းထီႉ 5 လိူၼ်ၸၼ်ႇဝႃႇရီႇ တီႈငဝ်ႈငုၼ်းတပ်ႉသိုၵ်းသေ ထိုင်ဝႃႈဝၼ်းထီႉ 18 လိူၼ်ထူၼ်ႈ 1 ပီ 2021 ဢွၵ်ႇလိၵ်ႈပိုၼ်ၽၢဝ်ႇၽိုၼ်ၼိုင်ႈ။ ၼႂ်းၼၼ်ႉတႅမ်ႈဝႆႉပႃးဝႃႈ ၸွမ်းၼင်ႇၵၢင်ၸႂ်ၵူၼ်းမိူင်းမုင်ႈမွင်း ၶႂ်ႈႁႂ်ႈၵိုတ်းတိုၵ်းလႄႈငမ်းယဵၼ်ၼႆၼၼ်ႉ ယူႇတီႈငဝ်ႈငုၼ်း TNLA ႁၢင်ႈႁႅၼ်းတူဝ်ႈတၼ်းဝႆႉတႃႇသေႇ တွၼ်ႈတႃႇဢုပ်ႇဢူဝ်းၵၼ်တင်း RCSS လႄႈ သိုၵ်းလူင်ပွင်ၸိုင်ႈမၢၼ်ႈ တွၼ်ႈတႃႇတေၵိုတ်းတိုၵ်းၵၼ် ဝႃႈၼႆဝႆႉ။ ဢိင်ၼိူဝ်လွင်ႈၶေႃႈပိုၼ်ၽၢဝ်ႇ TNLA ၼႆႉသေ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ လႆႈၶတ်းၸႂ်ၵပ်းသိုပ်ႇၸူး TNLA လၢႆပွၵ်ႈလၢႆၵမ်းၵေႃႈ တိတ်းတေႃႇဢမ်ႇလႆႈ။ မိူဝ်ႈဝၼ်းထီႉ 16 ပူၼ်ႉမႃးၼႆႉ သွင်ၾၢႆႇယင်းတိုၵ်ႉပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈပၢင်မၢၵ်ႇမိုဝ်း ၼႂ်းၸႄႈဝဵင်းၵျွၵ်ႉမႄးထႅင်ႈယူႇ။ တပ်ႉသိုၵ်းတင်းသွင်ၾၢႆႇၵေႃႈ ပိုၼ်ၽၢဝ်ႇဝႃႈ ၼႂ်းႁူဝ်လိူၼ်ၸၼ်ႇဝႃႇရီႇၼႆႉၵူၺ်း ပၢင်တိုၵ်းပဵၼ်ဢမ်ႇယွမ်း 15 ပွၵ်ႈၼႆၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉၶဝ် ယူႇလီၵိၼ်ဝၢၼ် ၵႃႈယၢၼ်ၽေးၶဵၼ်ၵူႈလွင်ႈလွင်ႈသေၵမ်း။ ၶႃႈပဵၼ်ၸၢႆးယီႈၵွၼ်ႇတႆးၶႃႈဢေႃႈ။ မႂ်ႇသုင်ၶႃႈ။